ၶႅၵ်ႇ တွၼ်ႈ 24။ ဝၼ်းၼိုင်ႈ ၸၢႆးၼွင်ႉ တိုၵ်ႉဢွင်ႇၶီႈတဵၼ်းသေ ထူဝ်းႁိူၼ်းႁႂ်ႈလိူမ်ႈလီယူႇ။ မၼ်းဢဝ်ၽႅၼ်ႇသေ ထူၵႂႃႇထူၶိုၼ်း ၽၢၵ်ႈႁိူၼ်းပေႃးလိူမ်ႈသေ ဢွၵ်ႇငဝ်းႁိူဝ်ႈဝႆႉယူႇ။ ပေႃးသိုပ်ႇထူထႅင်ႈဢိတ်းၼိုင်ႈၼႆတႄႉ မၼ်းၸမ်တေယဝ်ႉယဝ်ႉၼင်ႇၵဝ်ႇလႄႈ မၼ်းၼႅတ်ႈၶတ်းၸႂ်ႁႂ်ႈၸဵဝ်းယဝ်ႉယူႇ။ ၽွင်းၼၼ်ႉ ၸၢႆးၸၢႆးၵႂႃႇဢႅဝ်ႇတီႈၼွၵ်ႈသေ ပွၵ်ႈၽႅဝ်မႃးၶိုၼ်းႁိူၼ်း။ မၼ်းဢၢင်ႈၶဝ်ႈမိူဝ်းၼႂ်းႁိူၼ်းယဝ်ႉ။ မိူဝ်ႈယၢမ်းၼၼ်ႉ ၸၢႆးၼွင်ႉၸင်ႇႁၢမ်ႈမၼ်း၊ ပီႈၸၢႆး ၵႂႃႇၶဝ်ႈၽၢႆႇလင်ႁိူၼ်းပုၼ်ႉၶႃႈလႄႈ၊ ၶႃႈထူႁိူၼ်းပႆႇတၼ်းယဝ်ႉလီဢေႃႈ။ ၸဵမ်မိူဝ်ႈဢွၼ်တၢင်းၼၼ်ႉ ၸၢႆးၸၢႆးတိုၼ်းႁၢၼ်ႉၸႂ်တေႃႇၼိူဝ်ၸၢႆးၼွင်ႉလႄႈ မၼ်းၸင်ႇဝႃႈ၊ ႁိူဝ်ႉ ၶႂ်ႈၶိုၼ်ႈၽၢႆႇလႂ်ၵေႃႈၶိုၼ်ႈဢိူဝ်ႈ ၸၢင်ႈပဵၼ်သင်။ ဢေႃႈ ပီႈၸၢႆး ၶႃႈတိုၵ်ႉၸင်ႇႁႃထူဝႆႉၵူၺ်းလႄႈ ၵူဝ်ပဵၼ်ႁွႆးတိၼ်မူတ်းဢေႃႈ။ ၵႂႃႇၶဝ်ႈၽၢႆႇလင်ဢဝ်လႄႈၼႃႈ။ ႁႃးႁႃး ၵၢၼ်ထူႁိူၼ်းထူပိုၼ်ႉၼႆႉ ပဵၼ်ၵၢၼ်မႂ်းလူင်။ ပေႃးႁိူၼ်းဢမ်ႇလိူမ်ႈၼႆ မႂ်းလူဝ်ႇထူႁႂ်ႈလိူမ်ႈၵူၺ်းဢိူဝ်ႈ။ ၸၢႆးၸၢႆးတင်ႈၸႂ်တိုဝ်းသွၵ်းတိၼ်သေ ယဵပ်ႇၶိုၼ်ႈၼႂ်းႁိူၼ်းယဝ်ႉ။ ႁွႆးသွၵ်းတိၼ်ၸၢႆးၸၢႆး ပဵၼ်ႁွႆးပဵၼ်ႁွႆးဝႆႉလႄႈ ၸၢႆးၼွင်ႉၼႅတ်ႈဢဝ်ၽႅၼ်ႇၸဵတ်ႉၸွမ်းထူၸွမ်းၽႂ်းၽႂ်း။ ပီႈၸၢႆး ယႃႇပေတိုဝ်းသွၵ်းတိၼ်ယဵပ်ႇၶႃႈလႄႈ၊ ပဵၼ်ႁွႆးမူတ်းယဝ်ႉၶႃႈဢေႃႈ။ ႁႃးႁႃး ၼၼ်ႉတႄႉ ပဵၼ်ၵၢၼ်မႂ်းၼႃႇ။ ပဵၼ်ႁွႆးၵႂႃႇၵေႃႈ ၸၢင်ႈပဵၼ်သင်၊ ၸဵတ်ႉလႄႈ ၸဵတ်ႉၸွမ်းႁႂ်ႈၵဵင်ႈၵဵင်ႈလႄႈ။ ၸၢႆးၼွင်ႉၵေႃႈ ၼႅတ်ႈၸဵတ်ႉၸွမ်းႁွႆးလႂ်ႁွႆးၼၼ်ႉယူႇ။ ၸၢႆးၸၢႆးတႄႉ ပဵၼ်ဢၼ်ႁၢၼ်ႉၸႂ်လူင်လၢင် ပုၼ်ႈဢၼ်မၼ်းႁဵတ်းၼၼ်ႉ။ ႁႃးႁႃးႁႃး ပေႃးပဵၼ်ၼႆတႄႉ ၵဝ်တေၽုၺ်ႇၵႂၢမ်းသေ ၵႃႈၶႅမ်ႉၶႅမ်ႉၵွၼ်ႇဢိူဝ်ႈ။ ၸၢႆးၼွင်ႉၵႂႃႇၽုၺ်ႇၶႅပ်းၵႂၢမ်းၼွၵ်ႈမိူင်း ၵႃႈတိတ်ႉသၵူဝ်ႇၼိူဝ်ႁိူၼ်း ၵျေႃႇၵျေႃႇသိူဝ်းသိူဝ်းယူႇ။ ၸၢႆးၼွင်ႉတႄႉ ၼႅတ်ႈဢဝ်ၽႅၼ်ႇသေ လႆႈလမ်းၸဵတ်ႉၸွမ်းထူၸွမ်းႁွႆးတိၼ်မၼ်းတိၵ်းတိၵ်းလႄႈ မၼ်းသမ်ႉပေႃးႁိူဝ်ႉသေ ႁိူဝ်ႇမၼ်းပေႃးယွႆႉပေႃးတူၵ်းလႆလူင်ယူႇယဝ်ႉ။ ပီႈၸၢႆး ယႃႇပေႁဵတ်းလႄႈ။ ႁႃးႁႃး ၸၢင်ႈပဵၼ်သင်လႃႇဢၢႆႈၼႆႉ။ ႁိူၼ်းႁဝ်းလူင် ၶႂ်ႈၵႃႈၶႂ်ႈဝႅၼ်ၼင်ႇႁိုဝ်ၵေႃႈ မႂ်းဢမ်ႇလူဝ်ႇမႃးၶႅၼ်သီးၵဝ်။ ၸၢႆးၸၢႆးသိုပ်ႇၵႃႈၵႃႈဝႅၼ်ဝႅၼ်တိုပ်ႉတိုပ်ႉလႄႈ ႁွႆးတိၼ်မၼ်းၼၼ်ႉ သမ်ႉပေႃးလၢႆးၵႂႃႇၵူႈတီႈ။ ၸၢႆးၼွင်ႉၵေႃႈ ၸဵတ်ႉၸွမ်း ၸဵတ်ႉၸွမ်းသေတႃႉ မၼ်းဢမ်ႇပေႉလႆႈယဝ်ႉလႄႈ မၼ်းႁိူဝ်ႉသေ ၼင်ႈတူၺ်းႁွႆးတိၼ်ၸၢႆးၸၢႆး ဢၼ်ၵႃႈၼႄမၼ်းၼၼ်ႉယူႇ။ ပီႈၸၢႆး ယႃႇပေႁဵတ်းယဝ်ႉၶႃႈ၊ ၶႃႈတွင်းပၢၼ်ႇယႂ်ႇယႂ်ႇၼမ်ၼမ်ဢေႃႈ။ ႁႂ်ႈၶႃႈၶုပ်းဝႆႈၵေႃႈလီယဝ်ႉ။ ဢၢင်ႇၵႄႇတေမႃးထႃႉၶႃႈဢေႃႈ။ ႁႃးႁႃး ထႃႉမႂ်းလူင် ၸွင်ႇတေမႃးထႃႉၵဝ်ၵေႃႈဢမ်ႇၸႂ်ႈ။ ၸၢင်ႈပဵၼ်သင်၊ ထူလႄႈ ထူလႄႈ ႁွႆးတိၼ်ၸိူဝ်းၼႆႉ ထူႁႂ်ႈမၼ်းၵဵင်ႈၵဵင်ႈမူတ်းမူတ်းၼႃႈ။ မႂ်းၵုမ်ႇၼင်ႈယူႇႁဵတ်းသင်လႃႇဢၢႆႈ။ ၸၢႆးၸၢႆးမႃးၸၼ်ၶူၼ်ႁူဝ်ၸၢႆးၼွင်ႉသေ ၸႂ်ႉႁႂ်ႈၸၢႆးၼွင်ႉထူႁိူၼ်းထႅင်ႈယူႇယဝ်ႉ။ ပီႈၸၢႆး ၶႃႈတေထူၶႃႈလႆႈ။ ၸၢႆးၸၢႆးတႄႉ ၵႃႈၸွမ်းၵႂၢမ်းသေ ၵျေႃႇၸႂ်မၼ်းယူႇ။ ပႃႈမွၼ်းၵေႃႉၼိုင်ႈၵေႃႈ ယူႇတီႈၼိူဝ်ႁိူၼ်းသေ ယုမ်ႉႁၢၼ်ႉၸႂ် တူၺ်းတၢင်းႁဵတ်းတၢင်းသၢင်ႈလုၵ်ႈၸၢႆးဢွၼ်ႇမၼ်းယူႇ။ ၸၢႆးၼွင်ႉတႄႉ ႁိူဝ်ႉတူဝ်ႁိူဝ်ႉၸႂ် ႁိူဝ်ႇမၼ်းပေႃးလႆ ႁိူဝ်ႇမၼ်းၵေႃႈလူဝ်ႇၸဵတ်ႉ၊ ပႅၼ်ႈသိူဝ်ႇႁိူၼ်းၵေႃႈ မၼ်းလူဝ်ႇထူသေ ပဵၼ်ဢၼ်ၶၢၼ်ၸႂ်ဝႆႉယူႇ။ ၽႅၼ်ႇမၼ်းပွတ်းၼိုင်ႈၼၼ်ႉ မၼ်းဢမ်ႇၸၢင်ႈဢဝ်ထူယဝ်ႉလႄႈ မၼ်းဝၢင်းဝႆႉၼိူဝ်ပႅၼ်ႈႁိူၼ်းၼၼ်ႉသေ ဢဝ်ၽႅၼ်ႇဢၼ်လဵဝ် ၶတ်းၸႂ်ၸွမ်းၸဵတ်ႉၸွမ်းႁွႆးတိၼ်ၸၢႆးၸၢႆးၼၼ်ႉယူႇ။ ယွၼ်ႉပိူဝ်ႈသဵင်ၵႅတ်ႉသႅတ်ႉလင်ႁႅင်းၼႃႇလႄႈ လုင်းၸၢႆးၽႄႁေႃႈၵႃးၶဝ်ႈမႃးၽႅဝ်ၼႂ်းႁိူၼ်းၼႆသေတႃႉၵေႃႈ ၶဝ်ဢမ်ႇတၼ်းလႆႈငိၼ်းသဵင်ၵႃးမၼ်း။ လုင်းၸၢႆးၽႄမႃးၸုၵ်းႁိမ်းၽၵ်းတူသေ လွမ်တူၺ်းတၢင်းႁဵတ်းတၢင်းသၢင်ႈလုၵ်ႈၸၢႆးမၼ်းယူႇ။ ၸၢႆးၼွင်ႉတႄႉ ထူၺ်ႈၸႂ်ပေႃးဢမ်ႇၶႂ်ႈထိုင်ၵၼ်လႆႈသေ သဵင်ထူၺ်ႈၸႂ်ဢွၼ်ႇမၼ်း ပေႃးမေႃးယူႇၽိုၵ်းၽိုၵ်းယဝ်ႉ။ ၶႅပ်းၵႂၢမ်းသုတ်းၵႂႃႇယဝ်ႉလႄႈ ၸၢႆးၸၢႆးၸင်ႇဝႃႈ၊ ဢေႃႈ ၶႅပ်းၵႂၢမ်းပေႃးမူတ်းၵႂႃႇယဝ်ႉလူင်ၼႆႉ ၽုၺ်ႇထႅင်ႈၽၢႆႇၼိုင်ႈၵႂႃႇ သိုပ်ႇၵႃႈထႅင်ႈၵွၼ်ႇ။ ၽွင်းၸၢႆးၸၢႆးဢၢင်ႈၵႂႃႇၽုၺ်ႇၶႅပ်းၵႂၢမ်းထႅင်ႈၽၢၵ်ႇၼိုင်ႈၼၼ်ႉ မၼ်းၵႂႃႇယဵပ်ႇၺႃးၽႅၼ်ႇပွတ်းဢွၼ်ႇပွတ်းၼိုင်ႈ ၸူးဢဝ်မၼ်းပလၢတ်ႈလူမ်ႉသေ ပိၼ်ႈတၵ်ႇႁၢႆၵႂႃႇ။ ၵူၼ်ႈမၼ်း ၵွင်းလင်မၼ်း ၵွၵ်းႁူဝ်မၼ်းၼၼ်ႉ ၽတ်ႉသႂ်ႇပႅၼ်ႈသိူဝ်ႇႁိူၼ်းၼၼ်ႉလႄႈ မၼ်းပဵၼ်ဢၼ်ၸဵပ်းၵႂႃႇတႄႉတႄႉ။ ဢႃး ၸၢႆးၼွင်ႉၵေႃႈ ၼႅတ်ႈဝၢႆႇမႃးတူၺ်း ၸၢႆးၸၢႆးၵမ်းႁူဝ်ၵမ်းၵူၼ်ႈမၼ်းသေ ဢၢပ်ႈတေၸဵပ်းၼႃႇတႄႉတႄႉလႄႈ ၼႃႈမၼ်းမီႇလူင်ဝႆႉ။ ပႃႈၼၢင်းမွၼ်းၵေႃႈ ၼႅတ်ႈလႅၼ်ႈလူင်းႁိူၼ်းမႃးသေ မႃးႁွပ်ႇဢဝ်လုၵ်ႈၸၢႆးမၼ်း။ ဢလူဝ်း လုၵ်ႈၸၢႆးမႄႈ။ ပႃႈၼၢင်းမွၼ်း လွမ်တူၺ်းမႃးၽၢႆႇၸၢႆးၼွင်ႉသေ ဢၢႆႈၼႆႉ မႂ်းဢမ်ႇမေႃပႃးတူၺ်းလုၵ်ႈၸၢႆးၵဝ်ၽွင်ႈႁႃႉၼႆႉ၊ မႂ်းတင်ႈၸႂ်ႁဵတ်းၸႂ်ႈၼႄႇ။ ဢၼ်တီႈ ၶႃႈဢမ်ႇတင်ႈၸႂ်ႁဵတ်း၊ ပီႈၸၢႆးပလၢတ်ႈလူမ်ႉႁင်းၵူၺ်းဢေႃႈ။ ၸၢႆးၸၢႆးၸဵပ်းၵႂႃႇယဝ်ႉလႄႈ မၼ်းၸင်ႇၽုၼ်ႇလုၵ်ႉမႃးသေ ဢၢင်ႈမႃးႁႅမ်ၸၢႆးၼွင်ႉယူႇ။ ဢၢႆႈၼွင်ႉ မႂ်းတေႁူႉၼမ်ႉမႂ်းလႆႈဢၢႆႈၼႆႉ။ ပီႈၸၢႆး ယႃႇပေႁဵတ်းၶႃႈလႄႈ၊ ၶႃႈဢမ်ႇတင်ႈၸႂ်ႁဵတ်းၶႃႈလူင်။ ၽွင်းမိူဝ်ႈၸၢႆးၸၢႆးၽႅဝ်မႃးႁိမ်းၸၢႆးၼွင်ႉသေ ဢၢင်ႈဢဝ်တိၼ်ပိတ်ႉပၼ်ၸၢႆးၼွင်ႉၼၼ်ႉ၊ လုၵ်ႈၸၢႆး ၵိုတ်းလူး။ ငိၼ်းသဵင်လုင်းၸၢႆးၽႄႁၢမ်ႈတၢပ်ႈလႄႈ ၶဝ်ၸင်ႇဢွၼ်ၵၼ်ၵိုတ်းလူင်ၵႂႃႇၵူႈၵေႃႉ။ ပဵၼ်သင်ၼႆႉ သူႁဵတ်းသင်ၵၼ်။ ၵဝ်မႃးလွမ်တူၺ်းၸဵမ်မိူဝ်ႈၵႆႈယဝ်ႉဢႃႈ။ ၸၢႆးၸၢႆး လၢႆးဢၼ်မႂ်းႁဵတ်းၼႆႉ ၸွင်ႇမၼ်းၸႂ်ႈပိူင်ၵူၼ်းႁိုဝ်။ မႂ်းလၢတ်ႈလူး။ ၸၢႆးၸၢႆးဢမ်ႇၸၢင်ႈတွပ်ႇသင်သေ ၵူမ်ႈႁူဝ်ဝႆႉယူႇ။ လုင်းၸၢႆးၽႄၶိုၼ်းလၢတ်ႈထႅင်ႈ၊ တူၺ်းလူး ႁွႆးတိၼ်မႂ်းၸိူဝ်းၼႆႉ မႂ်းၶိုၼ်းလူဝ်ႇလႆႈမွတ်ႇၶိုၼ်းမူတ်းမူတ်းဢိူဝ်ႈၼႆႉ။ ၸၢႆးၼွင်ႉ ၵႂႃႇႁဵတ်းၵၢၼ်ၼႂ်းသူၼ်ၼႃႈ။ ၸၢႆးၼွင်ႉၵေႃႈ ဢမ်ႇႁတ်းလိူဝ်ၵႂၢမ်းပေႃႈလဵင်ႉၶဝ်လႄႈ မၼ်းလူင်းၵႂႃႇၼႂ်းသူၼ်သေ ပႃႈၼၢင်းမွၼ်းၵေႃႈ ဢမ်ႇႁတ်းလိူဝ်ၵႂၢမ်းၸဝ်ႈၽူဝ်မၼ်း မၼ်းဢမ်ႇႁတ်းလၢတ်ႈၸွမ်းသင်။ ၸၢႆးၸၢႆးၵေႃႈ ဢမ်ႇလိူဝ်လႆႈၵႂၢမ်းပေႃႈၶဝ်သေ လႆႈၵႂႃႇဢဝ်ၽႅၼ်ႇယွၵ်းထူၸဵတ်ႉႁွႆးတိၼ်မၼ်းၼၼ်ႉယူႇ။ မိူဝ်ႈၵႆႈ ဢၼ်ႁဵတ်းႁႂ်ႈႁိူဝ်ႇၸၢႆးၼွင်ႉတူၵ်းၼၼ်ႉ ပဵၼ်မၼ်းလႄႈ ယၢမ်းလဵဝ်တႄႉ ႁိူဝ်ႇၼႃႈၽၢၵ်ႇမၼ်း ၶိုၼ်းလႆႈတူၵ်းယူႇယဝ်ႉ။ ၸၢႆးၼွင်ႉလႆႈႁၼ်လုင်းသၢင်ႇတူၺ်းယူႇၼႂ်းသူၼ်သေ ၵၵ်းမိုဝ်းႁွင်ႉမၼ်းယူႇလႄႈ မၼ်းၸင်ႇမႃးၸူးလုင်းသၢင်ႇတူၺ်း။ လုင်းသၢင်ႇတူၺ်းၸႂ်ႉမၼ်းလွမ်တူၺ်းတီႈႁူးလႅင်းသေ ၶႃသွင်ၵေႃႉလွမ်တူၺ်း လႆႈႁၼ်ၸၢႆးၸၢႆးလႆႈထူပိုၼ်ႉပႅၼ်ႈႁိူၼ်း မွတ်ႇႁွႆးတိၼ်မၼ်းၶိုၼ်းယူႇလႄႈ ၶႃသွင်ၵေႃႉယုမ်ႉတေႃႇၵၼ်ယူႇ။ ၶႃသွင်ၵေႃႉၶိုၼ်းမႃးတီႈသိုင်ႇၵႃးသေ လုင်းသၢင်ႇတူၺ်းၸင်ႇဝႃႈႁင်းမၼ်း လုင်းလွမ်တူၺ်းသူၸဵမ်မိူဝ်ႈတႄႇၸႃႉၼၼ်ႉယဝ်ႉဝႃႈၼၼ် ၸၢႆးၼွင်ႉၶႂ်ႈႁူႉၵေႃႈ ဝူတ်ႈတွပ်ႇဝူတ်ႈတႅၼ်းဢၼ်ဝႃႈၼၼ်ႉ ၸၢႆးၸၢႆးၺႃးၵိၼ်ယူႇယဝ်ႉၼႃႇၼၼ်ႉ။ ဢိူဝ်ႈ လုင်း မဵဝ်းႁဝ်းၶႃပဵၼ်ၵူၼ်းယူႇၸွမ်းပိူၼ်ႈဢၼ်ဝႃႈၼႆႉလူးၼေႃႈ။ ပိူၼ်ႈၸႂ်ႉသင်ၵေႃႈ ႁိုဝ်တေလိူဝ်လႆႈ ႁႂ်ႈပိူၼ်ႈႁၢၼ်ႉၸႂ်ထုၵ်ႇၸႂ်ၼၼ်ႉတႄႉ ႁဝ်းၶႃတေႃႈလူဝ်ႇလႆႈႁဵတ်းပၼ်ယဝ်ႉ။ ဢိူဝ်ႈ ၸႂ်ႈယူႇလႄႈ။ ၵူၺ်းဢၼ်ၸၢႆးၸၢႆးႁဵတ်းၵႂႃႇမိူဝ်ႈၼႆႉၼႆႉ မၼ်းပူၼ်ႉလိူဝ်ၼႃႇၽႅဝ်လူင်။ ပဵၼ်ၸၢႆးၼွင်ႉလႆႈႁဵတ်းပၼ်မၼ်းလႆႈတႃႇၼႆႉၵႂႃႇ မၼ်းၼႆႉဢမ်ႇမီးၸႂ်ပီႈၸႂ်ၼွင်ႉသေဢိတ်း။ ယွၼ်ႉပိူဝ်ႈၶေႃႈၵႂၢမ်းလုင်းသၢင်ႇတူၺ်းလၢတ်ႈဝႃႈ ၸႂ်ပီႈၸႂ်ၼွင်ႉၼႆၼၼ်ႉလႄႈ ၸၢႆးၼွင်ႉၸင်ႇထၢမ်မၼ်း ၸႂ်သင်ၶႃႈၵေႃႈ လုင်းသၢင်ႇတူၺ်း ၸႂ်ပီႈၸႂ်ၼွင်ႉၼႆ။ ဢိူဝ်ႈ ၸႂ်ပီႈၸႂ်ၼွင်ႉၼႆဢိူဝ်ႈ။ ၶိူဝ်းသွင်ၵေႃႉၼႆႉ မၼ်းၵေႃႉယႂ်ႇသေမႂ်းလႄႈ မၼ်းလူဝ်ႇမီးၸႂ်ပီႈဢိူဝ်ႈ မႂ်းသမ်ႉလူဝ်ႇမီးၸႂ်ၼွင်ႉၼၼ်ႉၼႃႇ။ ၸၢႆးၼွင်ႉတႄႉ ဝူၼ်ႉႁႃလၢႆးတႃႇတေႁႂ်ႈၸၢႆးၸၢႆး မီးၸႂ်ပီႈတေႃႇမၼ်းသေ ၵၢင်ၸႂ်မၼ်းတႄႉ ၶႂ်ႈမွၵ်ႇလၢတ်ႈဝႃႈ လွင်ႈၸၢႆးၸၢႆးပဵၼ်ပီႈဢၢႆႈမၼ်းၼႆၼၼ်ႉသေတႃႉ သၢႆငၢႆၵူႈမဵဝ်းမဵဝ်းဢမ်ႇပၼ်မႃးလႄႈ မၼ်းဢမ်ႇပဵၼ်မွၵ်ႇပဵၼ်လၢတ်ႈ။ ၼင်ႇႁိုဝ်တေပဵၼ်မွၵ်ႇလၢတ်ႈၼႄၼၼ်ႉ မၼ်းႁႃၶူးလၢႆးဢၼ်တေသင်ႇထုၵ်ႇမၼ်းယူႇ။ ယွၼ်ႉပိူဝ်ႈလႆႈထူႁိူၼ်း မွတ်ႇၶိုၼ်းႁွႆးတိၼ်မၼ်းလႄႈ ၵၢင်ၼႂ်မိူင်းလႅင်းမႃးယဝ်ႉသေတႃႉၵေႃႈ ၸၢႆးၸၢႆးၸဵပ်းတူဝ်ၸဵပ်းၶိင်းဝႆႉယူႇၵူႈတီႈသေ မၼ်းဢမ်ႇပႆႇၸၢင်ႈလုၵ်ႉ။ ပႃႈၼၢင်းမွၼ်းၶဝ်ႈမႃးၼႂ်းလုၵ်းၼွၼ်းမၼ်းၸၢႆးသေ လုၵ်ႈ လုၵ်ႈၸၢႆး ပဵၼ်ႁိုဝ်လႃႇမႄႈ။ ၸၢႆးၸၢႆးမီႇၼႃႈသေ ၶၢင်းတေႃႇမႄႈၶဝ်ယူႇ။ မၼ်းၸင်ႇလုၵ်ႉၼင်ႈလွႆးလွႆး။ ႁူဝ်မႃႇၶႅၼ်ၸၢႆးၼႆႉ ၸဵပ်းၵႂႃႇမူတ်းယဝ်ႉ။ ဢလူဝ်း လုၵ်ႈလႄႈ မိူင်းပေႃးလႅင်းပၢင်ႇသိူင်ႁိုင်ယဝ်ႉၼႆႉ။ ၶွင်လုၵ်ႈၸၢႆးဢမ်ႇယၢမ်ႈႁဵတ်းၵၢၼ်ၵႅမ်လႄႈမႄႈ လုၵ်ႈလႄႈ ၵူႈတေၸဵပ်းယူႇၵူၺ်းဢိူဝ်ႈ။ ၸၢႆးၸၢႆးဝူၼ်ႉတူၺ်းဝႃႈ မၼ်းတေႃႈတႄႉလႆႈထူလႆႈမွတ်ႇႁိူၼ်း မွၵ်ႈၵႃႈၼႆႉၵူၺ်း မၼ်းပေႃးၸဵပ်းၸွပ်ႇၵႂႃႇတၢၼ်ႇၼႆႉ။ ဢၼ်လႆႈထူႁိူၼ်းၼမ်သေမၼ်း မိူၼ်ၼင်ႇၸၢႆးၼွင်ႉၼၼ်ႉ ၶႅၼ်းတေၸဵပ်းသေမၼ်းၼႆလႄႈ မၼ်းလွမ်ႁၢၼ်ႉၸႂ်ယူႇ။ လုၵ်ႈၸၢႆး ၸွင်ႇလုၵ်ႉလႆႈႁိုဝ်။ လႆႈယူႇမႃႇမီႇ လႆႈဢေႃႈ။ ဢိူဝ်ႈ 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 ၵႂႃႇသုၵ်ႈၼႃႈသုၵ်ႈတႃႁေလႄႈ မႃးၵိၼ်ၼမ်ႉၼူမ်းႁေၼႃႇ။ ဢေႃႈ ဢေႃႈၶႃႈမႃႇမီႇ။ ၸၢႆးၸၢႆးမႃးတီႈသုၵ်ႈၼႃႈသေ လွမ်တူၺ်းၵႂႃႇၼႂ်းသူၼ်ၼၼ်ႉ လႆႈႁၼ်ၸၢႆးၼွင်ႉဝဵၵ်ႉသူၼ်ၸွၼ်ႉယိူဝ်ႈယူႇလႄႈ ဢၼ်မၼ်းထၢင်ႇဝႃႈ ၸၢႆးၼွင်ႉတေၸဵပ်းတူဝ်ၸဵပ်းၶိင်းယူႇၸိူင်ႉမၼ်းၼႆၼၼ်ႉ ၽိတ်းဝႆႉ။ မၼ်းလွမ်ထူၺ်ႈၸႂ်လူင်ႁႅင်းႁႅင်းၵမ်းၼိုင်ႈယူႇ။ ၸၢႆးၼွင်ႉတႄႉ ၽိဝ်လူမ်းဢွၼ်ႇဝိတ်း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 ၼႆသေ ႁဵတ်းၵႂၢမ်းမူၼ်ႈၸႂ်ၸွမ်းၼႃႈၵၢၼ်မၼ်းယူႇ။